မိူဝ်ႈၼၼ်ႉ ၸင်ႇမီးၵူၼ်းၵႃႉသွင်ၵေႃႉ ၵေႃႉၼိုင်ႈၵႃႉၼမ်ႉဢွႆႈ ၵေႃႉၼိုင်ႈၵႃႉထူဝ်ႇလိၼ်။ ထိုင်မႃးဝၼ်းၼိုင်ႈ ၵူၼ်းၵႃႉၼမ်ႉဢွႆႈ ဢွၵ်ႇၸႂ်ၶႂ်ႈၵိၼ်ထူဝ်ႇလိၼ်လႄႈ ၸင်ႇၵႂႃႇသိုဝ်ႉထူဝ်ႇလိၼ် တီႈၵူၼ်းၵႃႉထူဝ်ႇလိၼ်ၼၼ်ႉ မႃးတႃႇၼမ်ႉၼၵ်းထူဝ်ႇလိၼ်ၸွႆႉၼိုင်ႈယူႇ။ ၵမ်းၼၼ်ႉ မၼ်းဢဝ်ထူဝ်ႇလိၼ်ဢၼ်မၼ်းသိုဝ်ႉမႃးၼၼ်ႉ မႃးၸၢင်ႈတူၺ်းၶိုၼ်းတီႈႁိူၼ်းမၼ်းသေ ၼမ်ႉၼၵ်းထူဝ်ႇလိၼ်ၼၼ်ႉ ဢမ်ႇတဵမ်ၸွႆႉလႄႈ ၸဝ်ႈၼမ်ႉဢွႆႈ ၸႂ်လမ်တေႃႇၸဝ်ႈထူဝ်ႇလိၼ်တႄႉတႄႉဝႃႈဝႃႈသေ မၼ်းၼႄဝႃႈ ၸဝ်ႈထူဝ်ႇလိၼ်လႅၼ်ၵိၼ်မၼ်းၼႆလႄႈ ၸဝ်ႈၼမ်ႉဢွႆႈ ၸင်ႇမိူဝ်းတၢင်ႇလၢတ်ႈတီႈၸဝ်ႈမုၼ်ယႂ်ႇၶုၼ်ႁေႃၶမ်း လွင်ႈဝႃႈ ၸဝ်ႈၵူၼ်းၵႃႉထူဝ်ႇလိၼ်လႅၼ်ၵိၼ်မၼ်း ၸၢင်ႈၼမ်ႉၼၵ်းထူဝ်ႇလိၼ်ပၼ်မၼ်းဢမ်ႇတဵမ်ၼႆယူႇ။ ၵမ်းၼၼ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇၸႂ်ႉၸဝ်ႈဢမၢတ်ႈၽွင်းမိူင်းၶဝ် မိူဝ်းႁွင်ႉဢဝ်ၸဝ်ႈၵူၼ်းၵႃႉထူဝ်ႇလိၼ်မႃးတီႈဝၢင်းႁေႃယူႇ။ ၸဝ်ႈႁေႃၶမ်း ၸင်ႇထၢမ်ၸဝ်ႈထူဝ်ႇလိၼ်ၼၼ်ႉဝႃႈ ၸဝ်ႈထူဝ်ႇလိၼ် ၸဝ်ႈလႅၼ်ၵိၼ်ပိူၼ်ႈၼႆႁႃႉ၊ ၸဝ်ႈၸၢင်ႈၼမ်ႉၼၵ်းထူဝ်ႇလိၼ်ပၼ်ၸဝ်ႈၼမ်ႉဢွႆႈ ဢမ်ႇတဵမ်ၸွႆႉၼႆႁႃႉ၊ ၸဝ်ႈႁဵတ်းႁိုဝ်ၸၢင်ႈ ၸဝ်ႈဢမ်ႇမေႃၸၢင်ႈႁႃႉ၊ ၸဝ်ႈဢဝ်ဢၼ်လႂ်ၸၢင်ႈၼႆယူႇ၊ လၢတ်ႈၵဝ်ၸဝ်ႈမႃးတူၺ်းလူး၊ ၸဝ်ႈႁဵတ်းႁိုဝ်ၸၢင်ႈ ၸဝ်ႈဢမ်ႇမေႃၸၢင်ႈႁႃႉ၊ ၸဝ်ႈဢဝ်ဢၼ်လႂ်ၸၢင်ႈ လၢတ်ႈၵဝ်ၸဝ်ႈမႃးတူၺ်းလူးၼႆယူႇ။ ၵမ်းၼၼ်ႉ ၸဝ်ႈထူဝ်ႇလိၼ်ၸင်ႇတွပ်ႇဝႃႈ ၶႃႈဢမ်ႇလႆႈဢဝ်ယႃႇၸူတ်ႇၸၢင်ႈ၊ ၶႃႈဢမ်ႇလႆႈဢဝ်မၢၵ်ႇၸွႆႉၸၢင်ႈၶႃႈ။ ၶႃႈဢဝ်ၼမ်ႉဢွႆႈဢၼ်ၶႃႈသိုဝ်ႉမႃးတီႈၸဝ်ႈၼမ်ႉဢွႆႈၼၼ်ႉ ၸၢင်ႈႁႂ်ႈၼမ်ႉၼၵ်းမၼ်းပဵင်းၵၼ်ၶိုၼ်းၵူၺ်းၶႃႈဢေႃႈ ၼႆယူႇ။ ပေႃးဝႃႈၸဝ်ႈထူဝ်ႇလိၼ်တွပ်ႇၵႂႃႇၸိူင်ႉၼၼ်ယဝ်ႉၵေႃႈ ၵမ်းၼၼ်ႉ ၸဝ်ႈႁေႃၶမ်းၵေႃႈလႆႈႁူႉဝႃႈ ၵေႃႉဢၼ်လႅၼ်ၵိၼ်ပိူၼ်ႈၼၼ်ႉ ဢမ်ႇၸႂ်ႈၸဝ်ႈထူဝ်ႇလိၼ် ပဵၼ်ၸဝ်ႈၼမ်ႉဢွႆႈၼႆလႄႈ ၸင်ႇၸႂ်ႉၸဝ်ႈဢမၢတ်ႈၽွင်းမိူင်းၶဝ် မတ်ႉဢဝ်ၸဝ်ႈၼမ်ႉဢွႆႈၼၼ်ႉ ၵႂႃႇပၼ်တၢမ်ႇတၢင်းၽိတ်းယူႇ။ ပုမ်ႇႁူဝ်ၼႆႉၵေႃႈ ၶႂ်ႈလၢတ်ႈၼႄဝႃႈ လွင်ႈႁဝ်းပႅင်းၸင်းပိူၼ်ႈ လွင်ႈႁဝ်းဢမ်ႇႁၢၼ်ႉၸႂ်တေႃႇပိူၼ်ႈၼၼ်ႉ မၢင်ပွၵ်ႈမႃးၵေႃႈ မၼ်းၸၢင်ႈမႃးႁႃတူဝ်ၸဝ်ႈၵဝ်ႇႁဝ်းၶိုၼ်းဢေႃႈ။ ၵွပ်ႈၼၼ်လႄႈ ႁႂ်ႈမေႃပွႆႇဝၢင်းပႆၼိူဝ်သဵၼ်ႈတၢင်းၽဵင်ႇပဵင်းလႄႈ။